ၸွင်ႇယၢမ်ႈထၢင်ႇပိူင်ႈယူႇႁႃႉ ဝႃႈ ၵူၼ်းမၢင်ၵေႃႉၼႆႉ ဢၼ်ၶဝ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း လႄႈပၼ်တၢင်းတုၵ်ႉလႄႈတၢင်းသိူဝ်း ပဵၼ်လွင်ႈဢမ်ႇသၢင်ႇထုၵ်ႇႁႃႉ။ ၵိုတ်းတၢင်းဝူၼ်ႉဢၼ်ၼၼ်ႉဝႆႉၵွၼ်ႇ။ လွင်ႈတႄႉဢၼ်လွင်ႈယႂ်ႇသေၼၼ်ႉ မိူဝ်ႈၼႆႉႁဝ်းတေမႃးလၢတ်ႈၼႄ လွင်ႈဢၼ်ၽြႃးပဵၼ်ၸဝ်ႈႁဝ်း လႆႈၶူၼ်ႉၶႆႈႁိုင်ထိုင် 2500 ပီ ဝႃႈၸွမ်းလူၺ်ႈလွင်ႈမိုတ်ႈၵိုဝ်းၸမ်ၸႂ်ၵူၼ်းႁဝ်းလႄႈ တေယၢမ်ႈလႆႈငိၼ်းယူႇဝႃႈ လွင်ႈၼမ်ႉယၢတ်ႇပၢၼ်ဢွၼ်။ ႁူႉယူႇႁိုဝ်ဝႃႈ လွင်ႈၸိူဝ်းၼႆႉ မၼ်းၸႅင်ႈလႅင်း တီႈၼႂ်းပုတ်ႉထၽႃႇသႃႇႁဝ်းတႄႉ ဢမ်ႇၸႂ်ႈလွင်ႈဢမ်ႇသၢင်ႇထုၵ်ႇ ဢမ်ႇၸႂ်ႈလွင်ႈသုၼ်ႇမၢၼ် ၵူၺ်းပဵၼ်လွင်ႈၵမ်ႇၸႃႇတႃႇလႄႈ လွင်ႈၸုင်ၸၼ်ဢဝ်ႁဝ်းၵူႈၵေႃႉမႃးထူပ်းၵၼ်။ လွင်ႈတင်းသဵင်ႈဢၼ်ႁဝ်းတေၶႆႈၼႄပိုၼ်ၽႄႈၵႂႃႇယၢမ်းမိူဝ်ႈလဵဝ်ၼႆႉ တေႁဵတ်းႁႂ်ႈသူၶဝ်ႈၸႂ်လွင်ႈလမ်ႇလွင်ႈၵူႈလွင်ႈ။ သူတေၶဝ်ႈၸႂ်ဝႃႈ ပဵၼ်သင်ၵူၼ်းမၢင်ၵေႃႉထိုင်ၶဝ်ႈမႃးပဵၼ်ဢူၺ်းၵေႃႉ တႃႇတေၸွႆႈထႅမ်ၵူႈလွင်ႈလႄႈ မၢင်ၵေႃႉၶဝ်ႈမႃးပဵၼ်လွင်ႈၶဵင်ႇတႃႉ ႁဵတ်းႁႂ်ႈႁဝ်းလႆႈၸဵပ်း လႄႈမေႃၵေႃႉယႂ်ႇ လႄႈလွင်ႈယႂ်ႇသေပိူၼ်ႈ သူတေႁႃလွၵ်းလၢႆး ၸႅၵ်ႇၽေ လွင်ႈလမ်ႇလွင်ႈ လႄႈပဵၼ်လွင်ႈလွတ်ႈလႅဝ်း ၼႆႉဢမ်ႇၸႂ်ႈၵႂၢမ်းသွၼ်ယဝ်ႉႁၢႆၵႂႃႇ ၵူၺ်းပဵၼ်ၵၢၵ်ႇသေႃးဢၼ်လွင်ႈယႂ်ႇ တႃႇတေပိုတ်ႇၽၵ်းတူလွင်ႈတၢင်းသိူဝ်း လွင်ႈလဵဝ်ဢၼ်ဢွၵ်ႇပူၼ်ႉ ပေႃးသူတေတိုၼ်ႇႁူႉၵႂႃႇၸွမ်းႁဝ်း လွင်ႈငမ်းငဝ်းၼႆႉ ယွၼ်းႁႂ်ႈသူၶတ်းၸႂ်ထွမ်ႇလီလီ ၶေႃႈၵႂၢမ်းမၢင်ဢၼ် မၼ်းမီးၶႂၢမ်းမၢႆ ဢၼ်တေလႅၵ်ႈလၢႆႈၸၢတ်ႈပၢၼ်သူၵႂႃႇတင်းၸူဝ်ႈပၢၼ်။ လွင်ႈလမ်ႇလွင်ႈၵူႈလွင်ႈၼႆႉ တႅတ်ႈတတ်းမႃးယဝ်ႉ တေႁႃၸွမ်းထမ်ႇမၽြႃးပဵၼ်ၸဝ်ႈသွၼ်ဝႆႉ။ ဢမ်ႇမီးဢီႈသင်ၼႂ်းမိူင်းၵူၼ်းၼႆႉ ဢၼ်ပဵၼ်မႃးၸွမ်းလူၺ်ႈဢမ်ႇမီးလွင်ႈတၢင်းမၼ်း မိူၼ်ၵၼ်တင်းဢၼ်ႁဝ်းႁူႉၵၼ်ဝႃႈ လွင်ႈဝူတ်ႈၵၢမ်ႇဢၼ်ၸုင်ႁဝ်းၵူႈလွင်ႈပဵၼ်ဢီႈသင် ၸၢမ်းမူၼ်ႉတူၺ်း ဝႃႈႁဝ်းလဵၼ်ႈမၢၵ်ႇၶုမ်ၵူႈလွၵ်း တိုၼ်းမီးၽွၼ်းတႃႇလႆႈႁိုဝ်သုမ်း။ ဢမ်ႇၸႂ်ႈမၢၵ်ႇၶုမ်ႁူၺ်ႇလဵဝ်ၵူၺ်း ဢၼ်ၵဵဝ်ႇၶွင်ႈလူၺ်ႈ ၵူၺ်းပဵၼ်မၢၵ်ႇၶုမ်တင်းမူတ်း မီးလွင်ႈလမ်ႇလွင်ႈလႄႈ ပၼ်ၽွၼ်းလီၽွၼ်းၸႃႉ မိူၼ်ၵၼ်တင်းၸၢတ်ႈပၢၼ်ၵူၼ်းႁဝ်း။ လွင်ႈႁဵတ်းသၢင်ႈလႄႈ တၢင်းဝူၼ်ႉတင်းမူတ်း တိုၼ်းမီးၽွၼ်းတီႈၼိူဝ်တူဝ်ႁဝ်းလႄႈပိူၼ်ႈ။ ဝႄႈဢမ်ႇလႆႈ လွင်ႈႁဵတ်းသၢင်ႈႁဝ်းဝၼ်းၼႆႉ တေႁဵတ်းပဵၼ်ၽွၼ်းတႃႇမိူဝ်ႈၽုၵ်ႈ ယဝ်ႉသိုပ်ႇၵႂႃႇထႅင်ႈတိၵ်းတိၵ်း ဢမ်ႇမီးတီႈသုတ်းသဵင်ႈ။ လွင်ႈလမ်ႇလွင်ႈတၢင်းၵူၼ်းႁိမ်းႁွမ်းႁဝ်းလူး ၸွင်ႇၵဵဝ်ႇၶွင်ႈၵၼ် ၵဵဝ်ႇၶွင်ႈၵမ်းသိုဝ်ႈလႄႈ ဢၢမ်းလိူဝ်သေဢၼ်ႁဝ်းဝူၼ်ႉဝႆႉ။ ႁဝ်းၸၢမ်းမူၼ်ႉတူၺ်း ႁဝ်းၸုၵ်းယူႇၵၢင်ယႂ်းၵုင်ႇၵၢဝ်လႄႈ ယႂ်းမၼ်းၵေႃႈၵႂၢင်ႈယႂ်ႇၵႂႃႇၸူးႁူးမၼ်းယူႇ။ ယႂ်းၵုင်ႇၵၢဝ်ၼႆႉ ဢမ်ႇၸႂ်ႈယႂ်းၵုင်ႇၵၢဝ်ထမ်ႇမတႃႇ ၵူၺ်းပဵၼ်ယႂ်းၵုင်ႇၵၢဝ်ဝူတ်ႈၵၢမ်ႇ ဢၼ်ၸုင်ၸၼ်ႁဝ်းၵႂႃႇၸူးၸွမ်းၵၼ်ၵူႈယႂ်းလမ်ႇလွင်ႈ တိုၼ်းပႃးလွင်ႈႁဵတ်းသၢင်ႈႁဝ်းဝၼ်းလင် တင်းလွင်ႈလီလွင်ႈႁၢႆႉၵူႈၶၢဝ်း ဢၼ်ႁဝ်းႁဵတ်းလူင်းၵႂႃႇ ဢမ်ႇဝႃႈတေပဵၼ်တူဝ်ႁိုဝ်ၵႂၢမ်းလၢတ်ႈၸႂ် ႁဝ်းတိုၼ်းႁဵတ်းယႂ်းမႂ်ႇမႂ်ႇ ႁိုဝ်တိုတ်ႉယႂ်းၵဝ်ႇၵဝ်ႇသၢၼ် ႁိုဝ်ၼႆႉမီးၽွၼ်းတႃႇၸၢတ်ႈပၢၼ်ႁဝ်း။ ၵူၼ်းဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း ဢမ်ႇဝႃႈမၼ်းတေပဵၼ်ၽႂ်ၵေႃႈ ပဵၼ်တီႈပိုင်ႈယႂ်းၼႆယဝ်ႉ။ ဢမ်ႇၸႂ်ႈလွင်ႈဢမ်ႇသၢင်ႇထုၵ်ႇ ၵူၺ်းပဵၼ်လွင်ႈႁဵတ်းသၢင်ႈႁဝ်းဝၼ်းလင်ယဝ်ႉ။ မၢင်ၵေႃႉၶဝ်ႈမႃးပုၼ်ႈတႃႇတေတွပ်ႇၵုင်ႇ မၢင်ၵေႃႉၶဝ်ႈမႃးပုၼ်ႈတႃႇတေဢဝ်ၶိုၼ်း မၢင်ၵေႃႉၶဝ်ႈမႃးပုၼ်ႈတႃႇတေသွၼ်လႄႈ မၢင်ၵေႃႉၶဝ်ႈမႃးပုၼ်ႈတႃႇတေပူၼ်ႉၵႂႃႇ။ မိူဝ်ႈမူတ်းၶၢဝ်းယၢမ်း တႃႇတေၵဵဝ်ႇၶွင်ႈၵၼ်ထွမ်ႇယဝ်ႉ မိူၼ်ဢၢပ်ႈပုမ်ႇ ၸွင်ႇၸႂ်ႈၵူၺ်း။ ပေႃးသူၶဝ်ႈၸႂ်လွင်ႈၵၢၼ်ပၼ်ႇတူင်ႇတၢႆၵိူတ်ႇၸၢတ်ႈပၢၼ် သူတေၶဝ်ႈၸႂ်ဝႃႈ လွင်ႈၼႆႉ ဢမ်ႇၸႂ်ႈလွင်ႈပႅတ်ႈလၢႆ။ ၵၢၼ်ပၼ်ႇတူင်ႇ ပဵၼ်လွင်ႈၵိူတ်ႇၵႄႇၸဵပ်းတၢႆ ဢၼ်ႁဝ်းၵူႈၵေႃႉ တိုၼ်းတေလႆႈထူပ်း မိူၼ်ၵၼ်ထႅင်ႈတိၵ်းတိၵ်း။ မိူဝ်ႈလႂ်တီႈႁဝ်းမီးလွင်ႈလွတ်ႈလႅဝ်း ဢမ်ႇမီးၵိလေႇလႄႈတၼ်ႇႁႃႇ ၼႂ်းၼိုင်ႈၸၢတ်ႈၼႆႉ ႁဝ်းလႆႈႁဵတ်းဝႆႉတင်းၼမ် တင်းၵၢမ်ႇလီလႄႈၵၢမ်ႇဢမ်ႇလီ ၸိူဝ်းၼႆႉယဝ်ႉဝႃႈ မၼ်းပဵၼ်လွင်ႈတၢင်း ၽွၼ်းလီၽွၼ်းၸႃႉ သူင်ႇႁဝ်းၵႂႃႇပဵၼ်ဢီႈသင်ၼႂ်းၸၢတ်ႈၼႃႈ။ ဢၼ်လွင်ႈယႂ်ႇသေၼၼ်ႉ ၵၢမ်ႇၼႆႉယဝ်ႉဝႃႈ ဢၼ်ပဵၼ်တူဝ်လမ်ႇလွင်ႈ လႄႈႁဝ်းတေလႆႈထူပ်းသင် ၼႂ်းၼိုင်ႈၸၢတ်ႈ ၵူၼ်းဢၼ်ယၢမ်ႈၵဵဝ်ႇၶွင်ႈၵၼ် ၸၢတ်ႈၵွၼ်ႇ ၸၢင်ႈလႆႈမႃးထူပ်းၵၼ် ၸၢတ်ႈၼႆႉ ၸွမ်းလူၺ်ႈလွင်ႈတၢင်းလီလႄႈလွင်ႈႁၢႆႉ ယၢမ်ႈႁဵတ်းမႃးၸွမ်းၵၼ်ၼႆႉယဝ်ႉ။ ပဵၼ်လွင်ႈတၢင်းဝႃႈ ပဵၼ်သင်မၢင်ၵေႃႉ ႁဝ်းတိုၵ်ႉႁၼ်ၵူၺ်း ပႄႉငိၼ်းထိုင်ၸႂ် မိူၼ်ႁူႉၸၵ်းၵၼ်မႃးႁိုင် တင်းတီႈတိုၵ်ႉယၢမ်ႈႁၼ်ၵၼ်ၵူၺ်း။ မိူၼ်ၵၼ်တင်းမၢင်ၵေႃႉ ႁဝ်းငိၼ်းႁူႉဝႃႈ ဢမ်ႇၵဵၵ်ႈၸႂ် ဢွၼ်တၢင်းသုတ်း ဢမ်ႇႁူႉဝႃႈပဵၼ်သင်။ တင်းမူတ်းၼႆႉ ဢမ်ႇၸႂ်ႈလွင်ႈဢမ်ႇသင်ႇထုၵ်ႇၵူၺ်း ပဵၼ်ၽွၼ်းဝူတ်ႈၵၢမ်ႇ ဢၼ်ႁဝ်းယၢမ်ႈႁဵတ်းမႃးၸွမ်းၵၼ် ၼႂ်းၸၢတ်ႈၵွၼ်ႇ ႁိုင်ပေႃးဢမ်ႇတွင်းလႆႈ။ ႁဝ်းတေႁူႉလႆႈၸိူင်ႉႁိုဝ်ဝႃႈ လွင်ႈလႂ်ပဵၼ်ၵူႈၵၢမ်ႇ လွင်ႈလႂ်ပဵၼ်ၵူႈၵုသူဝ်ႇ။ ၼႂ်းတၢင်းပုတ်ႉထၽႃႇသႃႇ ဢမ်ႇမီးၵႂၢမ်းဝႃႈ ၵူႈတႄႉ ႁိုဝ် ၵူႈႁၵ်ႉ ဢၼ်တႅတ်ႈၼႅတ်ႈလႄႈတၢႆတူဝ်။ ဝႃႈပဵၼ်ၵေႃႉၼႆႉၵေႃႉပုၼ်ႉ ဢမ်ႇတၢႆတူဝ်ၸိူင်ႉၼၼ်။ ဢၼ်လမ်ႇလွင်ႈမၼ်း လႅၵ်ႈလၢႆႈလႆႈ ၶိုၼ်ႈယူႇတီႈၵၢမ်ႇဢၼ်ႁဝ်းႁဵတ်းမႃးမႂ်ႇမႂ်ႇ။ ၸၢမ်းတူၺ်းႁိမ်းႁွမ်း ႁဝ်းတေထူပ်းဝႃႈ မၼ်းမီးလၢႆမဵဝ်း၊ မဵဝ်းၼိုင်ႈလႄႈမဵဝ်းၼိုင်ႈၵေႃႈပိူင်ႈၵၼ်။ ႁဝ်းတေလႆႈႁဵၼ်းႁူႉဢဝ်ႁင်းၵူၺ်း။ ၵူႈၵၢမ်ႇ ဢမ်ႇလႆႈမၢႆထိုင်ၵူႈႁၵ်ႉ ဢၼ်ယူႇၸွမ်းၵၼ်ၵႂႃႇတေႃႇၸူဝ်ႈၵူၺ်း၊ မၢႆထိုင်လွင်ႈလမ်ႇလွင်ႈ ဢၼ်တဵမ်ၵႂႃႇၸွမ်းလွင်ႈၶဵင်ႇတႃႉ တေပဵၼ်လွင်ႈႁဵတ်းႁႂ်ႈသူလႆႈမူၺ်ႈၸဵပ်း ၽိတ်းပိူင်ႈ ၺႃးလွင်ႈႁၢမ်ႈသီးတင်းၼမ်ၵူၺ်း။ မိူဝ်ႈလဵဝ်ၵၼ် မၼ်းပဵၼ်ၶၢဝ်းယၢမ်း ဢၼ်သူတေလႆႈႁဵၼ်းႁူႉ လႆႈၵေႃႉယႂ်ႇ လႆႈသၢႆႈဝူတ်ႈၵၢမ်ႇဢၼ်ၵဝ်ႇ ဢၼ်ယၢမ်ႈႁဵတ်းၸွမ်းၵၼ်မႃး။ လွင်ႈလမ်ႇလွင်ႈၸိူဝ်းၼႆႉ သွၼ်ႁႂ်ႈႁဝ်းမီးတၢင်းယဵၼ်ၵၼ်ႈၸႂ် လႄႈ မေႃပွႆႇဝၢင်းၶႂၢင်းပၼ်ၵၼ် လႄႈ မေႃႁၵ်ႉတူဝ်ၸဝ်ႈၵဝ်ႇ။ ၵူႈၵုသူဝ်ႇ တေၸွႆႈထႅမ်ၵၼ်လႄႈ ပႃးၵၼ်ၵႂႃႇတီႈလီလီ။ ပဵၼ်ဢူၺ်းၵေႃႉ ၵေႃႉႁၵ်ႉ ၵူၼ်းၼႂ်းႁိူၼ်း ႁိုဝ် ဢူၺ်းၵေႃႉတႄႉ ဢၼ်ၸွႆႈထႅမ် လႄႈ ပၼ်ႁႅင်းၸႂ်ၵၼ် မိူဝ်ႈၽွင်းႁဝ်းတိုၵ်ႉၺႃး လွင်ႈႁုၵ်ႉႁၢႆႉၸိူဝ်းၼၼ်ႉ။ သွၼ်ႁႂ်ႈႁဝ်းႁူႉၸၵ်း လွင်ႈမီးမႅတ်ႉတႃႇ လႄႈ ၵရုၼႃႇ၊ လွင်ႈပွႆႇၽႃႈ ၵၢၼ်ႁူမ်ႈတုၵ်ႉႁူမ်ႈသိူဝ်းၸွမ်းၵၼ်။ ၵူႈပဵၼ်ၵူၼ်းဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း ပုၼ်ႈတႃႇတေပဵၼ်တွၼ်ႈသွၼ်ပၼ်ႁဝ်း တေမႃးၸႃႉမဵဝ်းပဵၼ်ဢူၺ်းၵေႃႉ ၵူၼ်းႁၵ်ႉ ႁိုဝ် ၽူႈၶဵမ်။ တွၼ်ႈသွၼ်ဢၼ်ႁဝ်းလႆႈထူပ်းတႄႉ တေၸဵပ်းၵႅၼ်ႇတုၵ်ႉတၼ်ႇႁိုဝ်ၵေႃႈယဝ်ႉ မၼ်းမီးၵႃႈၶၼ်လႄႈ ၶႂၢမ်းမၢႆတေႃႇၸၢတ်ႈပၢၼ်။ လွင်ႈလမ်ႇလွင်ႈမဵဝ်းၼႆႉ သွၼ်ႁႂ်ႈသူၵေႃႉယႂ်ႇ တၢင်းၽၢႆႇဝိၺိၺ်ႇ ၶဝ်ႈၸႂ်ၵမ်ႇၽႃႇ လႄႈ ၸၢတ်ႈပၢၼ်ၼမ်ၶိုၼ်ႈ ပုၼ်ႈတႃႇတေၽႃႇဝၼႃႇမႃးယဝ်ႉၵႂႃႇၶိုၼ်း။ လွင်ႈလမ်ႇလွင်ႈဢၼ်ပွတ်းတႄႉ ပဵၼ်ၵူၼ်းႁူႉၸၵ်း ႁိုဝ် ၵူၼ်းဢၼ်ယၢမ်ႈႁူမ်ႈၵၢၼ်ၵၼ် ႁိုဝ် တေပဵၼ်ၵူၼ်းပႅၵ်ႇၼႃႈ တေၶဝ်ႈမႃးယဝ်ႉၵေႃႈပူၼ်ႉၵႂႃႇ။ လွင်ႈလမ်ႇလွင်ႈမဵဝ်းၼႆႉ သွၼ်ႁႂ်ႈသူႁူႉလႆႈဝႃႈ လွင်ႈဢမ်ႇမၼ်ႈၵိုမ်းၼႂ်းၸၢတ်ႈပၢၼ် လွင်ႈပွႆႇၽႃႈ လႄႈ ၵၢၼ်ယူႇၸွမ်းၶၢဝ်းယၢမ်း ဢၼ်ပဵၼ်ယူႇမိူဝ်ႈလဵဝ် ၵူႈလွင်ႈမီးၶႂၢမ်းမၢႆ လႄႈ တွၼ်ႈသွၼ်ဢၼ်ပိူင်ႈၵၼ်ၵႂႃႇ။ ဢမ်ႇမီးၽႂ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း ၸွမ်းလူၺ်ႈလွင်ႈဢမ်ႇသင်ႇထုၵ်ႇ။ ၵူႈၵေႃႉမီးလွင်ႈတၢင်းမၼ်း လႄႈ ၶၢဝ်းယၢမ်းဢၼ်တေၵဵဝ်ႇၶွင်ႈၵၼ် ဢမ်ႇတၢင်းလႂ်ၵေႃႈတၢင်းၼိုင်ႈ။ မိူဝ်ႈၶဝ်ႈၸႂ်လွင်ႈတႄႉဢၼ်ၼႆႉယဝ်ႉ ႁဝ်းၶပ်ႉၶိုင်လွင်ႈလမ်ႇလွင်ႈၸိူင်ႉႁိုဝ်ၽွင်ႈ။ ၵႂၢမ်းတွပ်ႇၵေႃႈ တၢင်းႁူႉလႄႈသတိၵူၺ်း။ တူၺ်းၵူႈလွင်ႈ ပဵၼ်မိူၼ်မၢၼ်ႇၸမ်ႈ ဢၼ်ႁၼ်တူဝ်တႄႉႁဝ်းၶိုၼ်း လႄႈ ၵၢမ်ႇႁဝ်းၶိုၼ်း။ ပေႃးႁဝ်းၺႃးလွင်ႈႁုၵ်ႉႁၢႆႉ ထၢမ်တူဝ်ႁဝ်းၶိုၼ်းတူၺ်းဝႃႈ ႁဝ်းတိုၵ်ႉသၢင်ႈဝူတ်ႈၵၢမ်ႇသင်ယူႇ၊ ႁဝ်းတိုၵ်ႉႁဵတ်းႁၢႆႉၽႂ်ယူႇယူဝ်ႉ၊ ႁဵတ်းတီႈတူဝ်ၵႂၢမ်းလၢတ်ႈၸႂ်ပိူၼ်ႈယူႇႁိုဝ်၊ ဢမ်ႇၼၼ် ႁဝ်းၶွတ်ႇဝႆႉတၢင်းတုၵ်ႉလႄႈ ယိူင်းဢၢၼ်းၼမ်ႁႅင်းၵႂႃႇယူဝ်ႉ။ သင်သူၺႃးၵူၼ်းဢၼ်လီတေႃႇသူ ယိၼ်းၸူမ်းလႄႈ တူၺ်းထိုင်ၶဝ်ဝႆႉလီလီ ၼႆယဝ်ႉ ပဵၼ်လွင်ႈလီဢၼ်သူယၢမ်ႈႁဵတ်းမႃး လႄႈ ယိုၼ်ႈပၼ်တၢင်းသိူဝ်းလႄႈတၢင်းႁၵ်ႉ တီႈပိူၼ်ႈ လႄႈ ႁဵတ်းၵၢၼ်လီၵႂႃႇတၢင်းၼႃႈ ယႃႇထၢင်ႇလဵၵ်ႉ ယွၼ်ႉဝူတ်ႈပဵၼ်လွင်ႈဢမ်ႇမၼ်ႈၵိုမ်း လႅၵ်ႈလၢႆႈလႆႈၵူႈၶၢဝ်းယၢမ်း။ ႁဝ်းတေလႆႈလႅၵ်ႈလၢႆႈၵၢမ်ႇလႆႈၸိူင်ႉႁိုဝ်။ သၢမ်ၶေႃႈ ဢၼ်သူႁဵတ်းလႆႈငၢႆႈငၢႆႈ တႄႇမိူဝ်ႈလဵဝ်ၵႂႃႇ။ ၼိုင်ႈ၊ တူၺ်းၶိုၼ်းလွင်ႈဝူတ်ႈၵၢမ်ႇၵဝ်ႇ ဝၼ်းလင်ႁဝ်း ဝႃႈႁဝ်းယၢမ်ႈထူပ်းၵူၼ်းမဵဝ်းႁိုဝ်မႃး၊ ႁဝ်းယၢမ်ႈႁဵတ်းၽိတ်းလွင်ႈသင်ၽွင်ႈ။ မိူဝ်ႈႁဝ်းၶဝ်ႈၸႂ်လွင်ႈဝူတ်ႈၵၢမ်ႇၵဝ်ႇ ႁဝ်းတေႁၼ်လွင်ႈႁဵတ်းသၢင်ႈတူဝ်ၵဝ်ႇ၊ သူတေမေႃငိူင်ႉဝႄႈလွင်ႈၽိတ်းပိူင်ႈ မိူၼ်ၵၼ်ထႅင်ႈတိၵ်းတိၵ်း။ သွင်၊ သၢင်ႈၵၢၼ်လီ တေႁဵတ်းလွင်ႈလီတေႃႇၵူၼ်းႁိမ်းႁွမ်း၊ ဢမ်ႇဝႃႈၶဝ်တေပဵၼ်ၽႂ် ယၢမ်ႈႁဵတ်းသင်သူၵေႃႈယဝ်ႉ သူတေမေႃပွႆႇဝၢင်းၶႂၢင်ႉပၼ်ၵူၼ်းဢၼ်ယၢမ်ႈႁဵတ်းႁၢႆႉသူ လႄႈ ၸွႆႈထႅမ်ၵူၼ်းဢၼ်မီးလွင်ႈလိူတ်ႇမႆႈ လႄႈ မီးမဵတ်ႉတႃႇၵူႈၵေႃႉ။ လွင်ႈႁဵတ်းသၢင်ႈၵူႈလွင်ႈ ပဵၼ်လွင်ႈသၢင်ႈၵၢမ်ႇ လႄႈ မီးၽွၼ်းတေႃႇၸၢတ်ႈပၢၼ်ႁဝ်း။ သၢမ်၊ ၶတ်းၸႂ်မၼ်ႈၵိုမ်း လႄႈ ပွႆႇဝၢင်းၶႂၢင်ႉပၼ်ၵူၼ်းဢၼ်ယၢမ်ႈပၼ်ၵႂၢမ်းမၼ်ႈၵႅၼ်ႇႁဝ်း၊ ယွၼ်းႁႂ်ႈလွင်ႈငမ်းငဝ်းဢၼ်ႁုၵ်ႉႁၢႆႉၼႆႉႁၢႆၵႂႃႇ၊ ယွၼ်းႁႂ်ႈၺႃးဢူၺ်းၵေႃႉဢၼ်လီ၊ ယွၼ်းႁႂ်ႈၸၢတ်ႈပၢၼ်မီးတၢင်းသိူဝ်း လႄႈ ၶိုၼ်ႈယႂ်ႇ။ ၵၢၼ်ၶတ်းၸႂ် ဢမ်ႇၸႂ်ႈၵၢၼ်ယွၼ်းသူးမဵဝ်းလဵဝ်ၵူၺ်း၊ ပဵၼ်တႃႇၵၢၼ်တင်ႈၸိတ်ႇၸႂ်ႁႂ်ႈမၼ်ႈၵိုမ်းၼႂ်းလွင်ႈလီ လႄႈ ပဵၼ်ၵၢၼ်သွၼ်တူဝ်ၵဝ်ႇႁႂ်ႈဝူၼ်ႉထိုင်ယိူင်းမၢႆဢၼ်ႁဝ်းၶႂ်ႈပဵၼ်ၼၼ်ႉၵူၺ်း။ ၸၢတ်ႈပၢၼ်မိူဝ်ႈသူႁဵၼ်းႁူႉသၢမ်လွင်ႈၼႆႉ ၽဵင်ႇပဵင်းၵၼ် သူတေႁၼ်လွင်ႈလႅၵ်ႈလၢႆႈၼႂ်းၸၢတ်ႈပၢၼ်သူ၊ သူတေၺႃးဢူၺ်းၵေႃႉဢၼ်လီၶဝ်ႈမႃးၼႂ်းၸၢတ်ႈပၢၼ်သူ၊ သူတေလႆႈလွင်ႈလွတ်ႈလႅဝ်း၊ သူတေမီးတၢင်းသိူဝ်းၼႂ်းၸူဝ်ႈပၢၼ်သူ၊ ယွၼ်ႉသူၶဝ်ႈၸႂ်လွင်ႈတႄႉ ဢၼ်ဝႃႈဢမ်ႇမီးၽႂ်ၶဝ်ႈမႃးၼႂ်းၸၢတ်ႈပၢၼ်ၽႂ် ၸွမ်းလူၺ်ႈလွင်ႈဢမ်ႇသၢင်ႇထုၵ်ႇ။ လွင်ႈငမ်းငဝ်းၵူႈလွင်ႈ ပဵၼ်လွင်ႈႁဵၼ်းႁူႉတိုဝ်ႉတၢင်း ဢၼ်သွၼ်ႁဝ်းၵေႃႉယႂ်ႇ။ ၶႅၼ်းတေႃႈ ၸႂ်ႉပၺ်ႇၺႃႇလႄႈသတိသေတူၺ်း၊ ယႃႇတႅတ်ႈတတ်းၽႂ်ၽၢႆႇၼွၵ်ႈ၊ ယႃႇၶွတ်ႇလွင်ႈတၢင်းသိူဝ်းလႄႈတၢင်းတုၵ်ႉ ဢၼ်ပဵၼ်မႃးယွၼ်ႉပိူၼ်ႈ။ ၵူႈလွင်ႈၼႆႉ ဢမ်ႇမၼ်ႈၵိုမ်း လႄႈ လႅၵ်ႈလၢႆႈလႆႈၵႂႃႇၸွမ်းၶၢဝ်းယၢမ်း။ ၶႅၼ်းတေႃႈ ႁဵၼ်းႁူႉလွင်ႈလမ်ႇလွင်ႈၵူႈလွင်ႈ၊ လွင်ႈလီလႄႈလွင်ႈဢမ်ႇလီၵူႈလွင်ႈၼႆႉ မၼ်းမီးလွင်ႈတူဝ်ထူပ်းလႄႈၵႃႈၶၼ် တႃႇၸၢတ်ႈပၢၼ်။ ယိၼ်းၸူမ်းၵူႈၵေႃႉဢၼ်ၶဝ်ႈမႃးၼႂ်းၸၢတ်ႈပၢၼ်၊ ဢမ်ႇဝႃႈၶဝ်ႈမႃးပုၼ်ႈတႃႇတေယူႇႁိုဝ်တေၵႂႃႇယဝ်ႉ၊ ၶဝ်ပဵၼ်ၵူၼ်းဢၼ်ႁူမ်ႈတုၵ်ႉႁူမ်ႈသိူဝ်းၸွမ်းၵၼ်မႃးၶၢဝ်းႁိုင်၊ ၶဝ်ပဵၼ်မၢၼ်ႇၸမ်ႈဢၼ်ထွင်ႇပၼ်ၵၢမ်ႇယဝ်ႉ ဢၼ်လွင်ႈယႂ်ႇလိူဝ်သေပိူၼ်ႈ။ ၶႅၼ်းတေႃႈ လူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇၼမ်ၼမ်၊ ယွၼ်ႉတူဝ်ၵဝ်ႇၼႆႉယဝ်ႉ လွင်ႈလမ်ႇလွင်ႈသေပိူၼ်ႈ။ တူၺ်းထိုင်တူဝ်ၵဝ်ႇလႄႈၸႂ်၊ ၶႅၼ်းတေႃႈ မေႃပွႆႇဝၢင်းၶႂၢင်ႉပၼ်တူဝ်ၸဝ်ႈၵဝ်ႇ ဢၼ်ယၢမ်ႈလႆႈႁဵတ်းၽိတ်းပူၼ်ႉၵႂႃႇၼၼ်ႉ လႄႈ ပၼ်ၶၢဝ်းယၢမ်းတူဝ်ၵဝ်ႇလႆႈတႄႇမႂ်ႇ။ ၶႅၼ်းတေႃႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇဝႃႈ သူတေလႅၵ်ႈလၢႆႈၸၢတ်ႈပၢၼ်သူလႆႈ လႄႈ ႁဵၼ်းႁူႉလွင်ႈလမ်ႇလွင်ႈ ၸွမ်းလူၺ်ႈပၺ်ႇၺႃႇလႄႈထမ်ႇမ ဢၼ်သူလႆႈႁဵၼ်းႁူႉမိူဝ်ႈၼႆႉ။ သူၽွမ်ႉယူႇႁႃႉ ဢၼ်တေၽုၺ်ႇၸႂ်ႁပ်ႉလွင်ႈတႄႉဢၼ်ၼႆႉ လႄႈ လႅၵ်ႈလၢႆႈၸၢတ်ႈပၢၼ်သူၵႂႃႇ ဝၼ်းမိူဝ်းၼႃႈ။ ၵၢမ်ႇဢမ်ႇၸႂ်ႈၶူဝ်းၶွင် ၵူၺ်းပဵၼ်ၶိူင်ႈမိုဝ်း ၸႂ်ႉပၺ်ႇၺႃႇထမ်ႇမ ႁဵတ်းႁႂ်ႈၸၢတ်ႈပၢၼ်လီ ထိုင်ဢမ်ႇမီးတီႈသုတ်းသဵင်ႈ။ ၵမ်းလိုၼ်းသုတ်း ယွၼ်းသပ်းလႅင်းၼႄပၼ် ပဵၼ်ၶေႃႈၶေႃႈ တႃႇႁႂ်ႈသူၶဝ်ႈၸႂ်လႆႈငၢႆႈထႅင်ႈ။ ဢမ်ႇမီးၽႂ်ၶဝ်ႈမႃးၼႂ်းၸၢတ်ႈပၢၼ်သူ ၸွမ်းလူၺ်ႈလွင်ႈဢမ်ႇသၢင်ႇထုၵ်ႇ။ လွင်ႈလမ်ႇလွင်ႈၵူႈလွင်ႈ မီးလွင်ႈတၢင်းမၼ်းလႄႈ ၶၢဝ်းယၢမ်းဢၼ်ႁဝ်းတေလႆႈထူပ်းၵၼ်။ ၵၢမ်ႇလႄႈလွင်ႈၸုင်ၸၢၼ် တေဢဝ်မႃးဝႆႉၸွမ်းၵၼ်။ ၵၢၼ်ဝဵၼ်းဝၢႆႇတၢႆၵိူတ်ႇ ပဵၼ်ၵၢၼ်တူင်ႇမုၼ်းၵူၼ်းဢၼ်ၵိူတ်ႇၵႄႇၸဵပ်းတၢႆ ႁဝ်းၵူႈၵေႃႉတိုၼ်းတေလႆႈထူပ်း။ ၵၢမ်ႇပဵၼ်လွင်ႈဢၼ်ႁဝ်းတေလႆႈထူပ်းၼႂ်းၼိုင်ႈၸၢတ်ႈ။ လွင်ႈလမ်ႇလွင်ႈမီးလၢႆမဵဝ်း တင်းၵူႈၵၢမ်ႇလႄႈၵူႈၵုသူဝ်ႇ လႄႈ သြႃႇမႃးယဝ်ႉပူၼ်ႉၵႂႃႇ မီးတွၼ်ႈသွၼ်ဢၼ်ပိူင်ႈၵၼ်ဝႆႉ။ ပၺ်ႇၺႃႇလႄႈသတိ ဢၼ်လွင်ႈယႂ်ႇ ၵၢၼ်ၸတ်းၵၢၼ်ၵူႈလွင်ႈ သၢမ်ၶေႃႈဢၼ်ၼႆႉယဝ်ႉ လႅၵ်ႈလၢႆႈၵၢမ်ႇ။ သၢမ်ၶေႃႈသၢင်ႈၵၢမ်ႇမႂ်ႇ။ ၼိုင်ႈ၊ တူၺ်းၶိုၼ်းၵၢမ်ႇၵဝ်ႇ။ သွင်၊ သၢင်ႈၵၢမ်ႇမႂ်ႇ။ သၢမ်၊ တင်ႈၸႂ်မၼ်ႈ ဢၼ်လမ်ႇလွင်ႈမၼ်းတႄႉ။ ယွၼ်းႁႂ်ႈပီႈၼွင်ႉႁဝ်းၶဝ်ၵူႈၵေႃႉ မေႃႁၵ်ႉတူဝ်ၸႂ်လုမ်းလႃးၸဝ်ႈၵဝ်ႇ လႄႈ မေႃပွႆႇဝၢင်းၶႂၢင်ႉပၼ်ၸဝ်ႈၵဝ်ႇ။ ယွၼ်းသူးႁႂ်ႈၵူႈၵေႃႉလႆႈၵတ်းယဵၼ်လႄႈလွတ်ႈၽေး။ လိုၼ်းသုတ်းမႃး ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်းၽွင်ႈၶႃႈ။